ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယွၼ်းၵူမ်ႈၵွမ်းၼွမ်းၸူးထိုင် ပုတ်ႉထၽြႃးပဵၼ်ၸဝ်ႈႁဝ်း ၽူႈဢၼ်ဢွၵ်ႇပူၼ်ႉၵၢင်ယၢၼ်ပႅတ်ႇၵိလေႇသႃႇ ၽူႈဢၼ်ႁူႉႁၼ်ၸႅင်ႈလႅင်း ဢရိယသၸ်ႉၸထမ်းတြႃး ႁင်းၵူၺ်းၸဝ်ႈႁဝ်းၼၼ်ႉယဝ်ႉ။ ဝၸီႇဝၵ 3 သရၼ်ႇထတ်ႉထသုတ်ႈ လွင်ႈႁဵတ်းႁႂ်ႈမီးလွင်ႈၽွမ်ႉႁူမ်ႈၵၼ်မႃးၸဵတ်းပိူင် ဢမ်ႇၼၼ် ဢပရိႁႃႇၼီႇယထမ်းၸဵတ်းပိူင်။ မိူဝ်ႈၽွင်းယၢမ်းဢၼ် ပုတ်ႉထၽြႃးပဵၼ်ၸဝ်ႈႁဝ်း သဝ်းယူႇတီႈ သရၼ်ႇထတ်ႉထၸေႇတီႇ ဢၼ်မီးႁိမ်းၸမ်မိူင်းဝေႇသလီႇၼၼ်ႉ ၽွင်းယၢမ်းၼၼ်ႉယဝ်ႉ မီးၸုမ်းၸဝ်ႈလိတ်ႉသဝီႇ ၶဝ်တင်းလၢႆ ပႃးၵၼ်ၶဝ်ႈမႃးၸူးတမ်ႈတီႈ ပုတ်ႉထၽြႃးပဵၼ်ၸဝ်ႈႁဝ်းသေ ၶုပ်ႉဝႆႈ ၼင်ႈလူင်းတီႈဢၼ်သၢင်ႇထုၵ်ႇၵိုင်ႇငၢမ်ႇဝႆႉၼၼ်ႉယူႇ။ ဝၢႆးသေၼၼ်ႉယဝ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၼႄၶေႃႈထမ်းတြႃး ၼင်ႇၼႆဝႃႈ၊ ၸဝ်ႈလိတ်ႉသဝီႇတင်းလၢႆ၊ ႁဝ်းၸဝ်ႈတေႁေႃးၼႄၶေႃႈထမ်းတြႃး ဢၼ်ပဵၼ် ဢပရိႁႃႇၼီႇယထမ်းၸဵတ်းပိူင် ၼႄသူၸဝ်ႈ၊ ၶႅၼ်းတေႃႈသူၸဝ်ႈတင်းလၢႆ ဢွၼ်ၵၼ်တင်ႈၸႂ် ထွမ်ႇတွင်းဝႆႉလီလီတႃႉ၊ ႁဝ်းၸဝ်ႈတေႁေႃး တေႃႈလဵဝ်ၼႆႉယဝ်ႉ။ ဢပရိႁႃႇၼီႇယထမ်းၸဵတ်းပိူင် ဢၼ်ဝႃႈၼၼ်ႉၸမ်ႉ ပဵၼ်မိူၼ်ၼင်ႇ ၼိုင်ႈ ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၶဝ်ၵႆႉၵႆႉၶဝ်ႈႁႃသူႇၸႂ်ၵၼ်၊ ၶဝ်ၵႆႉၵႆႉဢုပ်ႇၵုမ် ပႃးၵၼ်ၵႄႈလိတ်ႈပၼ်ႁႃလဵၵ်ႉယႂ်ႇ ဢမ်ႇမီးၵဝ် ဢမ်ႇမီးမႂ်း၊ ၶဝ်ၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉ၊ ၶဝ်ၽွမ်ႉသဵင်ပဵင်းပၢၵ်ႇၵၼ်ယူႇတႃႇသေႇ။ ၵွပ်ႈၼင်ႇၼၼ် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၸင်ႇမီးတၢင်းႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ၊ ဢမ်ႇမီးလွင်ႈတူၵ်းတႅမ်ႇ ဢမ်ႇတႅၵ်ႇယၢႆႈၵၼ်ၼၼ်ႉယဝ်ႉ။ သွင် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ မိူဝ်ႈၶဝ်ၶိုၼ်ႈပၢင်ဢုပ်ႇၵုမ်ၵၼ်လႄႈသင်၊ မိူဝ်ႈယဝ်ႉပၢင်ၵုမ်ဢုပ်ႇၵုမ်ၵၼ်ၵႂႃႇယဝ်ႉၸိူဝ်းၼၼ်ႉလႄႈသင်၊ ၶဝ်မီးတၢင်းၽွမ်ႉၵၼ် ပႃးၵၼ် ပေႃးမိူဝ်ႈလဵဝ်ၵၼ် ၶိုၼ်ႈမိူဝ်ႈလဵဝ်ၵၼ် ဢမ်ႇမီးဝႃႈတႃႇၵၢတ်ႇတႃႇတူၵ်းလိုၼ်း၊ ၶဝ်မီးတၢင်းပိုတ်ႇၸႂ်ၵႂၢင်ႈ ပုၼ်ႈၵူၼ်းၼမ်ပဵၼ်ထီႉၼိုင်ႈ။ ၶဝ်ဢမ်ႇမီးၸႂ်မႃႇၼႃႉတေႃႇၵၼ်၊ ဢမ်ႇဝႃႈပဵၼ်တေႃႇၼႃႈလႄႈသင် လပ်းလင်လႄႈသင်၊ ၶဝ်မီးတၢင်းသိုဝ်ႈယေႃး တေႃႇတူဝ်ၵဝ်ႇလႄႈ တေႃႇပိူၼ်ႈ တေႃႇၽူႈၵူၼ်းတင်းၼမ်ယူႇတႃႇသေႇ။ ၵွပ်ႈၼၼ် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၸင်ႇမီးတၢင်းႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ၊ ဢမ်ႇမီးလွင်ႈတူၵ်းတႅမ်ႇ ဢမ်ႇတႅၵ်ႇယၢႆႈၵၼ်ၼၼ်ႉယဝ်ႉ။ သၢမ် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၶဝ်တိုၼ်းဢမ်ႇပိင်းၺၢပ်ႇဝူၼ်ႉႁဵတ်းသၢင်ႈၵႂႃႇႁင်းၵူၺ်း၊ မဵဝ်းဢၼ်ပႆႇလႆႈပိင်းၺၢပ်ႇ ၽွမ်ႉၸွမ်းၵၼ်ၵူႈၽၢႆႇၽၢႆႇ၊ မဵဝ်းဢၼ်ပိင်းၺၢပ်ႇ ပိူင်ဢၼ်တမ်းဝၢင်းဝႆႉမိူဝ်ႈၵွၼ်ႇၵွၼ်ႇၸိူဝ်းၼၼ်ႉၵေႃႈ ၶဝ်ဢမ်ႇထွၼ်ဢမ်ႇယႃႉ၊ ၶဝ်ပႃးၵၼ် ပႂ်ႉပႃးႁဵတ်းၸွမ်းယူႇၽႂ်မၼ်းလီငၢမ်းဝႆႉၼၼ်ႉယဝ်ႉ။ ၵွပ်ႈၼၼ် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၸင်ႇမီးတၢင်းႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ၊ ဢမ်ႇမီးလွင်ႈတူၵ်းတႅမ်ႇ ဢမ်ႇတႅၵ်ႇယၢႆႈၵၼ်လႆႈၼၼ်ႉယဝ်ႉ။ သီႇ ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၶဝ်မီးလွင်ႈသၵ်ႉၵႃႇရ ၼပ်ႉယမ်ဝႆႈသႃ ၵၼ်ႇတေႃး ၽူႈယႂ်ႇၵူၼ်းလူင်ၶဝ်တင်းလၢႆသေဢမ်ႇၵႃး ၶဝ်မီးလွင်ႈထွမ်ႇမၢတ်ႈတွင်းဢဝ် ဢေႃးဝႃႇတ ၶေႃႈသင်ႇၵႂၢမ်းသွၼ် ၽူႈယႂ်ႇၵူၼ်းလူင်ၶဝ်ၼၼ်ႉ ယူႇၽႂ်ၽႂ်မၼ်းမၼ်း။ ၵွပ်ႈၼၼ် ၸၢဝ်းၶိူဝ်းဝတ်ႉၶီႇၶဝ်ၼၼ်ႉ ၸင်ႇမီးတၢင်းႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ၊ ဢမ်ႇတူၵ်းတႅင်ႇ ဢမ်ႇတႅၵ်ႇယၢႆႈၵၼ်လႆႈၼၼ်ႉယဝ်ႉ။ ႁႃႈ၊ ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၶဝ်တိုၼ်းဢမ်ႇမီးလွင်ႈလူလၢႆပေႉၵိၼ် ၽူႈမႄႈၼၢင်းယိင်းၶဝ်တင်းလၢႆသေဢမ်ႇၵႃး ၶဝ်ပႃးၵၼ်ဝႆႉၼမ်ႉၼၵ်း ဝႆႉၵႃႈၶၼ်ၽူႈမႄႈၼၢင်းယိင်း ၽဵင်ႇပဵင်းၵၼ်။ ၵွပ်ႈၼၼ် ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၶဝ်ၸင်ႇမီးတၢင်းၶိုၼ်ႈယႂ်ႇႁိူဝ်ႈႁိူင်းတႄႉတႄႉ ဢမ်ႇတူၵ်းတႅင်ႇ ဢမ်ႇတႅၵ်ႇယၢႆႈၵၼ်လႆႈၼၼ်ႉယဝ်ႉ။ ႁူၵ်း၊ ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၶဝ်မီးတၢင်းမေႃႁၵ်ႉသႃထိမ်းသိမ်း ၾိင်ႈၵဝ်ႇထုင်းမွၼ်ႇ ဢၼ်လီငၢမ်းဝႆႉၸိူဝ်းၼၼ်ႉလႄႈသင် ၶွင်ၵဝ်ႇ ၸေႇတီႇယသထၢၼ် ဢွင်ႈတီႈတင်းလၢႆ ၸိူဝ်းၼၼ်ႉလႄႈသင် ၶဝ်ဢွၼ်ၵၼ်ပႂ်ႉပႃးလုမ်းလႃး ႁၵ်ႉသႃပႅင်းသိမ်းဝႆႉယူႇၽႂ်မၼ်း။ ၵွပ်ႈၼၼ် ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၸင်ႇႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ ဢမ်ႇတူၵ်းတႅင်ႇ ဢမ်ႇတႅၵ်ႇယၢႆႈၵၼ်လႆႈၼၼ်ႉယဝ်ႉ။ ၸဵတ်း၊ ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၶဝ်မီးတၢင်းႁၵ်ႉႁူမ်ၸူမ်းတွၼ်ႈ ပူႇၸေႃႇဝႆႈသႃ ယုမ်ႇယမ်တေႃႇဢရႁၼ်ႇတႃႇပုတ်ႉထၸဝ်ႈလႄႈသင် ရႁၢၼ်းၶဝ်ၸဝ်ႈတင်းလၢႆ ၸိူဝ်းၼၼ်ႉလႄႈသင် ၶဝ်မေႃပႂ်ႉပႃးလုမ်းလႃးတူၺ်းထိုင် ဢရႁၼ်ႇတႃႇ ရႁၢၼ်းၶဝ်ၸဝ်ႈတင်းလၢႆ ဢမ်ႇဝႃႈဢၼ်ယူႇသဝ်းၵိၼ်သၢင်ႈယူႇၼႂ်းမိူင်း ၼွၵ်ႈမိူင်းၶဝ်ၸိူဝ်းၼၼ်ႉလႄႈသင် ဢၼ်ၶဝ်မႃးသူႇၸႂ် ဝႄႉႁႃၼႂ်းမိူင်းၶွင်ၶဝ်ၼၼ်ႉလႄႈသင် ဢမ်ႇဝႃႈၶဝ်ထူပ်းႁၼ်ႁူပ်ႉၺႃးတီႈလႂ်ၵေႃႈ ဢၼ်ပဵၼ်ၽိၵ်ႉၶုရႁၢၼ်းၶဝ်ၸဝ်ႈတင်းလၢႆၸိူဝ်းၼၼ်ႉ ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၶဝ်တိုၼ်းမီးတၢင်းႁၵ်ႉႁူမ်ၸူမ်းတွၼ်ႈ ပႂ်ႉပႃးလုမ်းလႃးတူၺ်းထိုင်ယူႇတႃႇသေႇ။ ၵွပ်ႈၼၼ် ၸၢဝ်းၶိူဝ်းဝၸီႇၶဝ်ၼၼ်ႉ ၸင်ႇမီးတၢင်းႁိူဝ်ႈႁိူင်းၶိုၼ်ႈယႂ်ႇတႄႉတႄႉ ဢမ်ႇတူၵ်းတႅင်ႇ ဢမ်ႇတႅၵ်ႇယၢႆႈလႅဝ်ၵၼ်ၼၼ်ႉယဝ်ႉ။ ၸဝ်ႈလိတ်ႉသဝီႇၶဝ်ၸဝ်ႈတင်းလၢႆဢိူၺ်း၊ ၸိူဝ်းၼႆႉယဝ်ႉ ႁွင်ႉဝႃႈ ဢပရိႁႃႇၼိယထမ်းၸဵတ်းပိူင် ဢၼ်ႁဵတ်းႁႂ်ႈမီးမႃးလွင်ႈၽွမ်ႉသဵင်ပဵင်းပၢၵ်ႇ လွင်ႈၽွမ်ႉႁူမ်ႈၵၼ် ဢမ်ႇတႅၵ်ႇယၢႆႈၵၼ်ၼၼ်ႉယဝ်ႉ။ ၵွပ်ႈၼၼ် ဢပရိႁႃႇၼိယထမ်းၸဵတ်းပိူင်ၼႆႉ မီးဝႆႉယူႇ တင်ႈမၼ်ႈဝႆႉယူႇၼႂ်းတူဝ်ၸႂ် ၸၢဝ်းၶိူဝ်းဝၸီႇၶဝ်တင်းလၢႆၼၼ်ႉယဝ်ႉ။ ၵွပ်ႈၸိူင်ႉၼင်ႇၼၼ် ပေႃးတင်းဝႃႈ ၸၢဝ်းၶိူဝ်းဝၸီႇၶဝ်တင်းလၢႆၼၼ်ႉ တိုၵ်ႉမီး တိုၵ်ႉပႂ်ႉပႃး ဢၼ်ပဵၼ်ဢပရိႁႃႇၼိယထမ်းၸဵတ်းပိူင်ၼႆႉ လီငၢမ်းယူႇၸိုင် တၵ်းမီးတၢင်းၶိုၼ်ႈယႂ်ႇႁိူဝ်ႈႁိူင်း ဢမ်ႇတူၵ်းတႅင်ႇ ဢမ်ႇတႅၵ်ႇယၢႆႈၵၼ်ၼၼ်ႉယဝ်ႉ။